မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၽူႈထွမ်ႇငိၼ်း ၽူႈလႆႈႁၼ်လၢႆးၵၢၼ်ႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ ဝၼ်းထီႉ 15 8 လိူၼ် 2020 ၼႂ်းပီသႃႇသၼႃႇ 2563 ၶႃႈ သြႃႇၶူးမိူင်းလီ ၵဵင်းမႆႇ ၸွမ်းၼင်ႇ ပေႃႈမႄႈပီႈၼွင်ႉၶဝ် ယွၼ်းမႃးၵႃႇထႃႇ ယွၼ်းမႃးၼမ်ၼႃႇ ၵူၺ်းၵႃႈ လွင်ႈတၢင်းလူဝ်ႇၽႂ် တၢင်းလူဝ်ႇမၼ်း ဢမ်ႇမိူၼ်ၵၼ် ယွၼ်းမႃးၵေႃႈၸူမ်းယူႇ။ ၵူၺ်းၵႃႈ ၼိုင်ႈဝၼ်း ၶႃႈၵေႃႈတေၶတ်းၸႂ်ႁႂ်ႈလႆႈၼမ်တီႈသုတ်း ၼင်ႇၵႃႈပွင်ပဵၼ်လႆႈ တေဢွၵ်ႇလၢတ်ႈပၼ်။ မိူဝ်ႈၼႆႉ ၶႃႈတေဢဝ်ပၼ် ၵႃႇထႃႇ သမ်ႇပုတ်ႉထေ လၢႆးလွတ်ႈၵႃႇထႃႇ သမ်ႇပုတ်ႉထေ ၼႃႇ။ ၶႃႈတေပၼ်ၵႃႇထႃႇ သမ်ႇပုတ်ႉထေ ပၼ်ၽူႈထွမ်ႇငိၼ်းႁဝ်းၶဝ်။ ဢၼ်ၼႆႉ ၵႃႇထႃႇ သမ်ႇပုတ်ႉထေၼႆႉ ပေႃးတူၺ်းၼႂ်းသိုပ်ႇပိုၼ်းမၼ်း မီးၼႂ်းပိုၼ်းတႆးတွၼ်ႈၵၢင် ၸဝ်ႈယၢၼ်ႇၽႃႉ သႅၼ်ဝီ တႅမ်ႈဝႆႉၼႂ်းပိုၼ်းတႆးတွၼ်ႈၵၢင် လၢတ်ႈဝႆႉဝႃႈ သမ်ႇပုတ်ႉထေၼႆႉ ပဵၼ်ၵႃႇထႃႇၶုၼ်သိၵျႃး မႃးပၼ်ၸဝ်ႈၽႃႉတႆးႁဝ်း ၸဝ်ႈလူင်မိူင်းယၢင်း။ ၸဝ်ႈၽႃႉတႆးႁဝ်း ၸဝ်ႈလူင်မိူင်းယၢင်းၼၼ်ႉ ၼႃႇ ၵိၼ်ၼမ်ႉၼဵင်ႈ ဢွမ်ႇလႅတ်ႇဢုၼ်ႇဢုၼ်ႇ ယူႇၼိူဝ်ၸၢၼ်းၼႆၶႃႈဝႃႈ။ မိူဝ်ႈတိုၵ်ႉၵိၼ်ၼမ်ႉၼဵင်ႈ ဢွမ်ႇလႅတ်ႇဢုၼ်ႇဢုၼ်ႇ ယူႇၼိူဝ်ၸၢၼ်းၼၼ်ႉ မႅၼ်ႈၽွင်းလႅတ်ႇဢုၼ်ႇ လႅတ်ႇတိုၵ်ႉၶိုၼ်ႈ ၵၢင်ၼႂ်ၸဝ်ႉႁႃႉၶႃႈ။ ဢၼ်တေႃႇၶႃႈ မႅၼ်ႈၽွင်းၵၢင်ၼႂ်ၸဝ်ႉ လႅတ်ႇတိုၵ်ႉဢုၼ်ႇဢုၼ်ႇၼၼ်ႉ ၸဝ်ႈၽႃႉႁဝ်း ၼင်ႈၵိၼ်ၼမ်ႉၼဵင်ႈယူႇၼိူဝ်ၸၢၼ်းၼႆၶႃႈဝႃႈ။ ၵမ်းၼႆႉ မီးၸဝ်ႈသၢင်ႇပႃးၼိုင်ႈ သၢၼ်ႇလူင်းမႃး မႃးႁွတ်ႈႁႂ်ႈတီႈၸဝ်ႈၽႃႉၼၼ်ႉ ၸဝ်ႈၽႃႉလူင်မိူင်းယၢင်းၼၼ်ႉ မႃးႁွတ်ႈတီႈၸဝ်ႈၽႃႉလူင်သေ လၢတ်ႈဝႃႈ တၵႃႇလူင် ႁဝ်းတေမႃးသွၼ်ၵႃႇထႃႇပၼ်သူ သူတႅမ်ႈဝႆႉလႄႈ လၢတ်ႈၸိူင်ႉၼၼ်။ ၸဝ်ႈၽႃႉလူင်ၵေႃႈ ႁႂ်ႈပိူၼ်ႈဢဝ်ၵမ်တႅမ်ႈလႄႈၸေႈမႃးပၼ်။ ၸဝ်ႈသၢင်ႇၵေႃႈ သွၼ်ပၼ်ၵႃႇထႃႇ။ ၵမ်းၼႆႉ ၸဝ်ႈသၢင်ႇၼၼ်ႉလၢတ်ႈဝႃႈ ဢဝ်သွၼ်ပၼ်ၵူၼ်းမိူင်း ႁႂ်ႈၵူၼ်းမိူင်းလႆႈၼမ်ၼမ်၊ ႁႂ်ႈပေႃႈၽႃႉမႄႈမိူင်းလႆႈလွတ်ႈၼမ်ၼမ်၊ ဢဝ်သွၼ်ပၼ်ၵူၼ်းသိုၵ်းၵူၼ်းမိူင်းၼႂ်းမိူင်းၼမ်ၼမ်ၼႃႇ ပဵၼ်ၵႃႇထႃႇလီဢေႃႈ ဝႃႈၸိူင်ႉၼႆ။ ၵမ်းၼႆႉ ၸဝ်ႈသၢင်ႇၵေႃႈ သွၼ်ပၼ်ၵႃႇထႃႇသမ်ႇပုတ်ႉထေ။ ၸဝ်ႈၽႃႉလူင်မိူင်းယၢင်းၵေႃႈ လႆႈတႅမ်ႈဝႆႉ။ ပေႃးထိုင်တႅမ်ႈၵႃႇထႃႇယဝ်ႉၼႆၵေႃႈ ၸဝ်ႈၽႃႉလူင်ႁေႃးၼႄၸဝ်ႈသၢင်ႇ၊ ၸဝ်ႈသၢင်ႇၵေႃႈ ထွမ်ႇတူၺ်းဝႃႈ မႅၼ်ႈယဝ်ႉ ဝႃႈၸိူင်ႉၼႆ။ ယဝ်ႉၵေႃႈ ၸဝ်ႈသၢင်ႇၼၼ်ႉၵေႃႈ ၶိုၼ်းႁၢႆသႅပ်ႇ ႁၢႆဝႅပ်ႇၵႂႃႇ ဢမ်ႇႁၼ်တၢင်းၵၢင်။ ၸဝ်ႈသၢင်ႇၼၼ်ႉ ၶိုၼ်းႁၢႆၵႂႃႇ လႄႈ သိုပ်ႇပိုၼ်းၵႃႇထႃႇသမ်ႇပုတ်ႉထေၼႆႉၵေႃႈ ပေႃးဝႃႈၽႂ်လႆႈဢၢၼ်ႇပိုၼ်းတႆးတွၼ်ႈၵၢင် ဢၼ်ၸဝ်ႈယၢၼ်ႇၽႃႉတႅမ်ႈဝႆႉၼၼ်ႉၵေႃႈ ႁူႉၵူႈၵေႃႉၶႃႈဢႃႉၼႃႇ။ ၵေႃႈမိူၼ်ၶႃႈႁဝ်းလၢတ်ႈၼႆႉ ၵမ်းၶႃႈ ပေႃႈသြႃႇထၢႆႇထွတ်ႈသူတ်း ၵမ်းၵႆႈ ပေႃႈသြႃႇထူဝ်းၶိုၼ်းၼႃႇ။ ႁႄႇလူဝ်ႇၶႃႈ။ ဢေႃႈၶႃႈ ပေႃႈသြႃႇထၢႆႇထွတ်ႈသူတ်း ၵမ်း ပေႃႈသြႃႇထူဝ်းၶိုၼ်းၼႃႇ ၸွင်ႇယိၼ်းၶႃႈ။ ႁႄႇလူဝ်ႇၶႃႈ ပေႃႈသြႃႇတိုၵ်ႉထၢႆႇထွတ်ႈသူတ်း ၵမ်း ပေႃႈသြႃႇတေထူဝ်းႁႃၶိုၼ်းၼႃႇ။ ဢေႃႈၶႃႈ 810 ၼႃႇ ပိူဝ်းထူဝ်းၼႆႉၼေႃႈ 810 ၼႃႇ။ ဢေႃႈၶႃႈ။ ၵမ်းၼႆႉ ၸဝ်ႈသၢင်ႇၼၼ်ႉ မႃးသွၼ်ပၼ်ၸဝ်ႈၽႃႉလူင်မိူင်းယၢင်းၼႃႇ မိူင်းၵွင် မိူင်းယၢင်း ဢၼ်ၼၼ်ႉၼႃႇ မိူင်းၸဝ်ႈၽႃႉၵူႈပွၵ်ႈၼၼ်ႉ။ ၵေႃႈ ပေႃးဝႃႈၸဝ်ႈ ၸဝ်ႈၽႃႉႁေႃးၼႄၸဝ်ႈသၢင်ႇ ၸဝ်ႈသၢင်ႇဝႃႈ မႅၼ်ႈယဝ်ႉ ၸႂ်ႈယဝ်ႉ ၼႆၵေႃႈ ၸဝ်ႈသၢင်ႇၵေႃႈ ႁႃလႆႈၵႂႃႇၶိုၼ်းၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၵေႃႈဝႃႈ ၵႃႇထႃႇသမ်ႇပုတ်ႉထေႇၼႆႉ ၵႃႇထႃႇၶုၼ်သိၵျႃးပၼ် ၸဝ်ႈလူင်မိူင်းယၢင်း ဝႃႈၼၼ်ၼႃႇ။ ႁဵတ်းၼႆလႄႈ ဢဝ်သိုပ်ႇသွၼ်ၵၼ်မႃး လွတ်ႈၵႃႇထႃႇသမ်ႇပုတ်ႉထေႇ မၢင်တီႈၼႆႉ ႁဵတ်းၵွင်းမူးသမ်ႇပုတ်ႉထေႇၼႆႉ ယင်းယၢမ်ႈယိၼ်းၸိုဝ်ႈယူႇၼႃႇ။ မီး လႆႈယိၼ်းၶၢဝ်ႇ ဢွၵ်ႇၶၢဝ်ႇမႃးၼႃႇ။ ၵူၺ်းၵႃႈ မီးၵႃႈလႂ်ၵေႃႈ ၶႃႈဢမ်ႇႁၼ် ၶႃႈၵေႃႈလႆႈယိၼ်း ပိူၼ်ႈဝႃႈမီး ၵွင်းမူးသမ်ႇပုတ်ႉထေႇၼႆႉၼႃႇ။ ၵေႃႈၸဝ်ႈၽႃႉၶဝ် ယုမ်ႇယမ်ႁေလႄႈ ႁဵတ်းၵွင်းမူးဝႆႉၵႂႃႇၼႃႇ။ ႁဵတ်းၼၼ်ၼေႃႈ ပိူၼ်ႈၵေႃႈၸႂ်ႉတိုဝ်းၵၼ်မႃး ပၢၼ်သိုပ်ႇပၢၼ်ၶႃႈ။ ဢၼ်ၼႆႉပဵၼ်ၵႃႇထႃႇလီ ပွတ်းပွတ်းငၢႆႈငၢႆႈၵူၺ်းၶႃႈ၊ ပွတ်းပွတ်းငၢႆႈငၢႆႈၵူၺ်းၼႃႇ။ ၵမ်းၼႆႉ ၶႃႈတေလၢတ်ႈၼႄတူဝ်ထူပ်းၶႃႈ။ မိူဝ်ႈပၢၼ် 1984၊ 85၊ 86၊ 87၊ 88 ၼႃႇ ၸိူဝ်းၼၼ်ႉၼၼ်ႉ ႁဝ်းၶႃႈယူႇတိူင်း 275 ၼႃႇ။ မိူဝ်ႈၼၼ်ႉၼႆႉ ပေႃးပဵၼ်ပွႆးၼႆႉၼႃႇ ပေႃးပဵၼ်ပွႆးၶူဝ်မေႃႇယႃႈၶဝ်ႈတႅၵ်ႇၼၼ်ႉ တႆးၵေႃႉႁဝ်းၶႃႈၼႆႉ ၶဝ်လွတ်ႈၼႃႇ လွတ်ႈ 11 ၵမ်းၶႃႈ။ ပေႃးၶဝ်လွတ်ႈတဵမ် 11 ၵမ်းယဝ်ႉၼႆ ၶဝ်ၸင်ႇၵွႆႈလုၵ်ႉၶူဝ်ၶဝ်ႈတႅၵ်ႇၶဝ်ၶႃႈ။ လွတ်ႈၽေးလီၼႃႇၶႃႈ၊ ဢမ်ႇယၢမ်ႈၺႃးၽေးသင်သေပွၵ်ႈၶႃႈ။ ၼႆႉပဵၼ်တူဝ်ထူပ်းႁဝ်းၶႃႈ။ မိူဝ်ႈပၢၼ်ၼၼ်ႉ ႁဝ်းၶႃႈယူႇၸွမ်း ၼႂ်းတိူင်း 275 ၼၼ်ႉၶႃႈၼေႃႈ။ ႁဝ်းၶႃႈပဵၼ်လုၵ်ႈဢွၼ်ႇမိူဝ်ႈၼၼ်ႉ လုၵ်ႈတိုၵ်ႉၶိုၼ်ႈၵႂႃႇ လုၵ်ႈဢွၼ်ႇတႄႉတႄႉၵေႃႈဢမ်ႇၸႂ်ႈၼႃႇ။ ၼႆႉပွင်ႇဝႃႈပဵၼ်ၵႃႇထႃႇလီၼႃႇ။ ၵႃႇထႃႇဢၼ်ၼႆႉၼႆႉ လၢႆးၸႂ်ႉမၼ်း ပၵ်းပိူင်ၸႂ်ႉမၼ်းၵေႃႈ မိူဝ်ႈႁဝ်းၺႃးၽေး မိူဝ်ႈႁဝ်းႁူႉဝႃႈ တူဝ်ႁဝ်းၺႃးၽေး ႁႂ်ႈလွတ်ႈသွင်ပႅၼ်ႇ သေဢိုၼ်ၼမ်ႉလၢႆး ၵေႃႈလႆႈယဝ်ႉၶႃႈၼႃႇ။ ၶေႃႈထီႉၼိုင်ႈ။ ၶေႃႈထီႉသွင် မိူဝ်ႈတေၵိၼ်ၶဝ်ႈၵိၼ်ၼမ်ႉ မိူဝ်ႈတေၵိၼ်တၢင်းၵိၼ် ႁႂ်ႈလွတ်ႈသၢမ်ပႅၼ်ႇ ၵေႃႈလီယဝ်ႉၶႃႈ။ ၶေႃႈထီႉသၢမ် ပေႃးတေဢၢပ်ႇၼမ်ႉမၢၵ်ႇၶွၼ် တေဢၢပ်ႇၼမ်ႉမၢၵ်ႇၶွၼ်သုၵ်ႈႁူဝ် ပေႃးၼႆၸိုင် ႁႂ်ႈလွတ်ႈႁႃႈပႅၼ်ႇၶႃႈ။ ၶေႃႈထီႉသီႇ ပေႃးတေဢူမ်ပူႉ ၵိၼ်ပူႉ ၵိၼ်ၼဵင်ႈယမ်းၸိူဝ်းၼႆႉ ႁႂ်ႈလွတ်ႈၸဵတ်းပႅၼ်ႇၶႃႈ။ ၶေႃႈထီႉႁႃႈ မိူဝ်ႈတေဢွၵ်ႇပႆတၢင်း ၵႂႃႇသဵၼ်ႈတၢင်း ၵႂႃႇၸွမ်းတၢင်း မိူဝ်ႈတေဢွၵ်ႇၶၢဝ်းတၢင်း ႁႂ်ႈလွတ်ႈပႅတ်ႇၵမ်းၶႃႈ ပႅတ်ႇပႅၼ်ႇၶႃႈ။ မိူဝ်ႈဢၼ်ပုတ်ႈၶူဝ်းမႂ်ႇလဵင်ႉမႂ်ႇ ဢမ်ႇၼၼ်ၵေႃႈ လုပ်ႈမုၼ်ႈတႃးၽွင် ႁဵတ်းႁၢင်ႈႁဵတ်းၽၢင် ႁႂ်ႈလွတ်ႈၵဝ်ႈၵမ်းၶႃႈ။ ပေႃးတေၶဝ်ႈၼွၼ်း ၼွၼ်းတီႈလႂ်ၵေႃႈယဝ်ႉ မိူဝ်ႈႁဝ်းတေၶဝ်ႈၼွၼ်း ၼႂ်းၽႃႈၵၢင်ယုင်းၼၼ်ႉ ႁႂ်ႈလွတ်ႈၵဝ်ႈၵမ်းသေ ၸင်ႇၵွႆႈၼွၼ်းၼႆၶႃႈ။ မိူဝ်ႈႁဝ်းတေၵႂႃႇၶူဝ်မေႃႇယႃႈၶဝ်ႈတႅၵ်ႇၼႃႇ၊ ၶူဝ်မေႃႇယႃႈၶဝ်ႈတႅၵ်ႇ တႆးႁူႉၵၼ်ၼေႃႈ၊ ပူပ်ႉပီႇပပ်ႉပႆႇပူပ်ႉၼႆႉ မိူဝ်ႈတိုၵ်းၵၼ်ၼၼ်ႉၶႃႈ၊ မိူဝ်ႈတေတိုၵ်းၵၼ်ၼၼ်ႉ ႁႂ်ႈလွတ်ႈၵဝ်ႈၵမ်းၶႃႈ၊ လွတ်ႈၽေးလီ။ ဢမ်ႇၼၼ်ၵေႃႈ ပေႃးတွင်ႉၸဵပ်း တွင်ႉၵႅၼ်ႇ ဢမ်ႇယူႇလီ ႁႂ်ႈဢဝ်ပဝ်ႇၼမ်ႉၵဝ်ႈၵမ်းသေလႄႈ ဝႃႈၼႆႉပဵၼ်ယႃလီယဝ်ႉ ၼႆသေၵိၼ်၊ ဢၼ်ၼၼ်ႉၵေႃႈလႆႈၶႃႈ။ ၶေႃႈထီႉ 10 ပေႃးတေၵိၼ်ၼမ်ႉ ဢၼ်ႁဝ်းဢမ်ႇပေႃးသင်ႇၶႃႇ ၼမ်ႉဢၼ်ပိူၼ်ႈလဵင်ႉႁဝ်းၼၼ်ႉ ႁဝ်းတေထၢင်ႇဝႃႈ ၵူဝ်မၼ်းပဵၼ်မဵဝ်းၼိုင်ႈလႄႈမဵဝ်းၼိုင်ႈ ၵူဝ်ပၢႆးမဵဝ်းၼိုင်ႈလႄႈမဵဝ်းၼိုင်ႈ ပေႃးတေၵိၼ်ၼမ်ႉ ႁႂ်ႈပဝ်ႇ 10 ၵမ်းသေ ၸင်ႇၵွႆႈၵိၼ်ၼႆၶႃႈ။ ၶေႃႈထီႉ 11 မိူဝ်ႈႁူပ်ႉၺႃးယၢၼ်ႇသူႇ တိုၵ်းတေႃးၵၼ် ႁႂ်ႈလွတ်ႈ 11 ၵမ်းၶႃႈ။ ၶေႃႈထီႉ 12 သင်ဝႃႈ ဢမ်ႇသင်ႇထုၵ်ႇလႄႈ ပိူၼ်ႈတီႉပိူၼ်ႈမတ်ႉ တူၵ်းၶွၵ်ႈ တူၵ်းထွင်ႇ တူၵ်းထၢင်ၸမ်ႉ လွတ်ႈ 1000 ၵမ်းၼႆၶႃႈ။ ၶေႃႈထီႉ 13 ဢဝ်ပဝ်ႇသႂ်ႇတီႈၽႅၼ်ႇၼႃႇ ဢဝ်ပဝ်ႇသႂ်ႇတီႈၽႅၼ်ႇၸဵတ်ႉၼႃႈၼႆႉ ပဝ်ႇၸဵတ်းၵမ်းၼႃႇ။ ဢၼ်ၼႆႉပဵၼ်ၽႃႈၸဵတ်ႉၼႃႈ ၽႃႈၸဵတ်ႉႁိူဝ်ႇ ဢၼ်ၸဵတ်ႉယဝ်ႉလီၼႆၶႃႈၼေႃႈ။ ၶေႃႈထီႉ 14 မိူဝ်ႈၽူဝ်မေးၽိတ်းၵၼ် ၽူဝ်မေးပွင်ႉထႃႉလႃႇၵၼ် ၸႃႉတေႃႇၵၼ်ၼၼ်ႉ သင်ဝႃႈ ၶႂ်ႈႁႂ်ႈတေႃးသပေႇ ႁႂ်ႈၶိုၼ်းလီၵၼ်ဝႆးဝႆးၸိုင် လွတ်ႈ 17 ၵမ်းၼႆၶႃႈၼႃႇ၊ လွတ်ႈ 17 ၵမ်း။ ပေႃးလွတ်ႈ 17 ၵမ်းယဝ်ႉ ဢိုၼ်ၼမ်ႉလၢႆးသေ ၵေႃႈၶိုၼ်းလၢတ်ႈတေႃႇၵၼ် ၶိုၼ်းလီၵၼ်ယဝ်ႉၶႃႈ ၼႆၶႃႈ။ ၼႆႉပဵၼ်လၢႆးၸႂ်ႉၵႃႇထႃႇသမ်ႇပုတ်ႉထေႇၶႃႈၼေႃႈ။ ၵမ်းၼႆႉသမ်ႉ ၵႃႇထႃႇသမ်ႇပုတ်ႉထေႇ ၶႃႈတေဢၢၼ်ႇၼႄ ငၢႆႈငၢႆႈၵူၺ်းၶႃႈ။ တႅမ်ႈဝႆႉၶႃႈၼေႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သမ်ႇပုတ်ႉထေႇ ဢထဝီႇသဵၼ်ႇၸ တွႃႇတသဵၼ်ႇၸ သႁသၵေႇ ပိၼ်ႇၸသတသႁသႃႇၼိ ၼမႃႇမိ သီႇလသမႃႇႁင်။ ဢပၵႃႇ ဝႃႇလုၵႃႇ ၵင်ႇၵႃႇ ဢၼၼ်ႇတႃႇ ၼိပုတႃႇ ၸိၼႃႇ တေႇသံ ထမ်ႇမိၼ်ႇၸ သင်ႇၶၼ်ႇၸ ဢႃႇတရေႇၼ ၼမႃႇမႁင်။ ၼမၵလႃႇၼုၽႃႇဝေႇၼ ႁိတွႃႇ သပ်ႉပေႇ ဢုပတဝေႇ ဢၼေႇၵ ဢၼ်ႇတရႃႇယႃႇပိ ဝိၼႃႇသၼ်ႇတု ဢသေႇသတေႃး။ ဝႃႈၸိူင်ႉၼႆၶႃႈ။ ၵႃႇထႃႇၵေႃႈ ငၢႆႈငၢႆႈၵူၺ်းၶႃႈၼေႃႈ။ ဝႃႈသၢမ်ပႅၼ်ႇၶႃႈၼေႃႈ၊ တေလႆႈတွင်းၵၼ်။ သမ်ႇပုတ်ႉထေႇ ဢထဝီႇသဵၼ်ႇၸ တွႃႇတသဵၼ်ႇၸ သႁသၵေႇ ပိၼ်ႇၸသတသႁသႃႇၼိ ၼမႃႇမိ သီႇလသမႃႇႁင်။ ဢပၵႃႇ ဝႃႇလုၵႃႇ ၵင်ႇၵႃႇ ဢၼၼ်ႇတႃႇ ၼိပုတႃႇ ၸိၼႃႇ တေႇသံ ထမ်ႇမိၼ်ႇၸ သင်ႇၶၼ်ႇၸ ဢႃႇတရေႇၼ ၼမႃႇမႁင်။ ၼမၵလႃႇၼုၽႃႇဝေႇၼ ႁိတွႃႇ သပ်ႉပေႇ ဢုပတဝေႇ ဢၼေႇၵ ဢၼ်ႇတရႃႇယႃႇပိ ဝိၼႃႇသၼ်ႇတု ဢသေႇသတေႃး။ ထႅင်ႈပႅၼ်ႇၼေႃႈ။ သမ်ႇပုတ်ႉထေႇ ဢထဝီႇသဵၼ်ႇၸ တွႃႇတသဵၼ်ႇၸ သႁသၵေႇ ပိၼ်ႇၸသတသႁသႃႇၼိ ၼမႃႇမိ သီႇလသမႃႇႁင်။ ဢပၵႃႇ ဝႃႇလုၵႃႇ ၵင်ႇၵႃႇ ဢၼၼ်ႇတႃႇ ၼိပုတႃႇ ၸိၼႃႇ တေႇသံ ထမ်ႇမိၼ်ႇၸ သင်ႇၶၼ်ႇၸ ဢႃႇတရေႇၼ ၼမႃႇမႁင်။ ၼမၵလႃႇၼုၽႃႇဝေႇၼ ႁိတွႃႇ သပ်ႉပေႇ ဢုပတဝေႇ ဢၼေႇၵ ဢၼ်ႇတရႃႇယႃႇပိ ဝိၼႃႇသၼ်ႇတု ဢသေႇသတေႃး။ ၼႆႉႁႃႉ ၵႃႇထႃႇၵေႃႈ ငၢႆႈငၢႆႈၵူၺ်းၶႃႈ။ ၼႆႉၶႃႈ ပဵၼ်ၵႃႇထႃႇလီ ၵႃႇထႃႇၵိုၵ်းၵပ်းၸပ်းသိုပ်ႇပိုၼ်းတႆးႁဝ်းမႃးၼႃႇ။ ၵႃႇထႃႇၼႆႉၶႃႈၼႃႇ ၵိုၵ်းမီးဝႆႉၼႂ်းပိုၼ်းတႆး။ ပေႃးၸိူဝ်းဢၼ်ဢၢၼ်ႇပိုၼ်းတႆးတွၼ်ႈၵၢင်ၵေႃႈ ႁူႉၵူႈၵေႃႉၶႃႈ ၵႃႇထႃႇပုၵ်ႉၼႆႉ။ ပေႃးဝႃႈ မီးၼႂ်းပိုၼ်းတႆးတွၼ်ႈၵၢင်ၶႃႈ၊ မီးၼႂ်းပိုၼ်းၸဝ်ႈၾႃႉလူင်မိူင်းယၢင်း တွၼ်ႈၸဝ်ႈၾႃႉလူင်မိူင်းယၢင်းၶႃႈ။ ၸဝ်ႈယၢၼ်ႇၽႃႉသႅၼ်ဝီ ပဵၼ်ၽူႈတႅမ်ႈဝႆႉ သိုပ်ႇပိုၼ်းတႆးတွၼ်ႈၵၢင်။ ပိုၼ်းတႆးတွၼ်ႈၵၢင်ၼႆႉ မိူဝ်ႈႁဝ်းၶႃႈပဵၼ်ၶူး ႁဝ်းၶႃႈဢဝ်သွၼ် ၸၼ်ႉ 4 ၸၼ်ႉ 5 ၸၼ်ႉ 6 ၸိူင်ႉၼႆၶႃႈ၊ ဢဝ်သွၼ်ပဵၼ်ပိုၼ်းၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵႃႇထႃႇသမ်ႇပုတ်ႉထေႇၵေႃႈ ၵူၼ်းသိုၵ်းၶဝ်ၵေႃႈ မေႃၼမ်ထူၼ်ႈၼႃႇ။ မိူဝ်ႈၸုပ်ႈၼၼ်ႉတႄႉ ပေႃးဝႃႈပႃးၼႃႇ ပႃးၵႂႃႇၼႂ်းလိၵ်ႈ မိူဝ်ႈႁဝ်းသွၼ်ၼၼ်ႉၶႃႈ ႁဝ်းသွၼ်ၸၼ်ႉ 4 ၸၼ်ႉ 5 ၸၼ်ႉ 6 ၶႃႈ မိူဝ်ႈၼၼ်ႉၼေႃႈ။ ၵေႃႈ မၼ်းပႃးၵႂႃႇၼႂ်းပိုၼ်းလႄႈ ႁဝ်းၵေႃႈဢဝ်သွၼ်သမ်ႇပုတ်ႉထေႇၸွမ်း လႄႈ ၵူၼ်းသိုၵ်းႁဝ်းမိူဝ်ႈၼၼ်ႉၵေႃႈ မိူဝ်ႈၸုပ်ႈၼၼ်ႉတႄႉ မေႃၼမ်ထူၼ်ႈဢႃႉ သမ်ႇပုတ်ႉထေႇၼႆႉၼႃႇ။ မၼ်းပဵၼ်ၵႃႇထႃႇလီၶႃႈဢေႃႈ ၼႃႇ ၵႃႇထႃႇလီၶႃႈ။ ၼႆႉၶႃႈ လၢႆးလွတ်ႈၵႃႇထႃႇလီၼႃႇ။ ဢၵျူဝ်းၵေႃႈ ၶႅမ်ႉၼႃႇၼေႃႈ၊ ဢၵျူဝ်းၶႅမ်ႉၼႃႇ။ ဢၵျူဝ်းၵေႃႈ ဢၼ်ႁေႃးၼႄမိူဝ်ႈၵႆႈၼၼ်ႉၶႃႈၼေႃႈ။ မိူဝ်ႈၼႆႉ တွၼ်ႈၵႃႇထႃႇသမ်ႇပုတ်ႉထေႇၶႃႈၼေႃႈ၊ ဢဝ်ၵႂႃႇလွတ်ႈၵၼ် ဢဝ်ၵႂႃႇလွတ်ႈၵၼ်ၶႃႈၼေႃႈ၊ ၵႃႇထႃႇသမ်ႇပုတ်ႉထေႇ။ ယဝ်ႉၵေႃႈ ၶၢဝ်းယၢမ်းမၼ်းၵိုတ်းထႅင်ႈဢိတ်းၼိုင်ႈ ၶႃႈတေလၢတ်ႈထႅင်ႈမဵဝ်းၼိုင်ႈ။ ဢၼ်ၼႆႉပဵၼ်မဵဝ်းထီႉသွင်။ တီႈၼႂ်းမိူင်းထႆးၼႆႉၼႃႇ တီႈၼႂ်းမိူင်းထႆးၼႆႉ ၵႂၢမ်းထႆးၼႆႉ ပိူၼ်ႈဝႃႈ လွတ်ႈဢိတိပိသေႃး ထဝ်ႈဢႃႇယုၼႃႇ ၵႂၢမ်းထႆးၼႆႉဝႃႈၼႃႇ။ ၵႂၢမ်းထႆးၼႆႉ ၶဝ်လၢတ်ႈၵၼ်ၼမ်ၼႃႇ ၵႂၢမ်းၶေႃႈၼႆႉ လွတ်ႈဢိတိပိသေႃး ထဝ်ႈဢႃႇယုၼႃႇ လွတ်ႈဢိတိပိသေႃး ထဝ်ႈဢႃႇယု ဝႃႈၼမ်ၼႃႇ။ ၶႂ်ႈဝႃႈၵူႈၵေႃႉၶႃႈၼႃႇ ၸိူဝ်းဢၼ်ယုမ်ႇယမ် ပုတ်ႉထသႃႇသၼႃႇ ပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉၼႃႇ ၶဝ်ႁူႉၵူႈၵေႃႉလွင်ႈၼႆႉၼႃႇ။ ၵမ်းၼႆႉ ပီႈၼွင်ႉတႆးႁဝ်းၼႃႇ ၸွင်ႇပႃးႁူႉၶႃႈႁိုဝ်ၼႆ ၶႃႈဝႃႈတႄႉ ၵေႃႉႁူႉၵေႃႈမီးယူႇ၊ ၸိူဝ်းႁူႉၵေႃႈၼမ်၊ ၸိူဝ်းဢမ်ႇပႆႇႁူႉၵေႃႈ မီးတင်းၼမ်ၶႃႈဢေႃႈ။ ၶႃႈတေလၢတ်ႈၼႄ ဢၼ်ၼႆႉၵေႃႈ လီၸႃႉၶႃႈၼႃႇ၊ ပဵၼ်လွင်ႈလီၶႃႈ။ ၵႂၢမ်းတႆးႁဝ်းဝႃႈႁိုဝ်ၼႆၼႃႇ၊ ၵႂၢမ်းတႆးႁဝ်းဝႃႈၼႆၶႃႈဢေႃႈ။ ၵႂၢမ်းတႆးႁဝ်းဝႃႈ လွတ်ႈဢိတိပိသေႃးၼႆႉ လွတ်ႈလိူဝ်ဢသၢၵ်ႈႁဝ်း ၵမ်းၼိုင်ႈၼႃႇ။ ပေႃးဝႃႈ ဢသၢၵ်ႈႁဝ်းလႆႈ 30 ႁဝ်းၵေႃႈလွတ်ႈ 31 ၵမ်းၼႃႇ။ ပေႃးဢသၢၵ်ႈႁဝ်းလႆႈ 40 ႁဝ်းၵေႃႈလွတ်ႈ 41 ၵမ်း။ ပေႃးဢသၢၵ်ႈႁဝ်းလႆႈ 50 ႁဝ်းၵေႃႈလွတ်ႈ 51 ၵမ်း ႁဵတ်းၼႆၶႃႈဢေႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ လွတ်ႈဢိတိပိသေႃး လိူဝ်ဢႃႇယုၼႃႇ။ ၵႂၢမ်းမၢၼ်ႈဝႃႈ လွတ်ႈဢသၢၵ်ႈၸေႈၼႃႇ။ ၵႂၢမ်းမၢၼ်ႈဝႃႈ လွတ်ႈဢသၢၵ်ႈၸေႈၼႃႇ။ ၵႂၢမ်းတႆးႁဝ်းဝႃႈ ဢႃႇယု ဢသၢၵ်ႈ ဢႃႇယု ဢသၢၵ်ႈ။ ဢိတိပိသေႃးၼႆႉၵေႃႈ ငၢႆႈငၢႆႈၵူၺ်းၶႃႈ၊ မေႃၵူႈၵေႃႉၶႃႈၵႃႈၼေႃႈ။ ၶႃႈတေလွတ်ႈၼႄပဵၼ်ၼႃႇ။ တူၺ်းတူဝ်ႁႂ်ႈၶႃႈ ၵူင်ၽိတ်း။ ဢၼ်ၼႆႉ ဢသၢၵ်ႈၽႂ်လႆႈၵႃႈႁိုဝ် လွတ်ႈလိူဝ်ၼိုင်ႈၵမ်းၼႃႇ ဝႃႈၸိူင်ႉၼႆၵူၺ်း။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼႃႇ။ ဢၼ်ၼႆႉၵေႃႈ ပီႈၼွင်ႉယွၼ်းမႃးၼမ်ၼႃႇၼႆႉ ၶႃႈဢမ်ႇပႆႇလႆႈလၢတ်ႈၵႄႈ လၢႆဝၼ်းၼႃႇ ၵေႃႈၶဝ်ယွၼ်းမႃးဝႃႈ ၶႂ်ႈလႆႈၵႃႇထႃႇဢၼ်လီလိူဝ်ပိူၼ်ႈၼႃႇ။ ၼႆႉ ၵႃႇထႃႇလီလိူဝ်ပိူၼ်ႈၼႃႇ။ ပေႃးတၢင်းထႆးၼႆႉ ပိူၼ်ႈဝႃႈ ၵႃႇထႃႇတင်းလၢႆတင်းပူင်ၼႆႉ ဢၼ်ၼႆႉလီလိူဝ်ပိူၼ်ႈၼႃႇ။ ဝႃႈၸိူင်ႉၼႆ ပေႃးဝႃႈ ၼမေႃး တသ်သ သၢမ် မၼ်းၵေႃႈ ဝႃႈ ၼမေႃး တသ်သ သၢမ်ၵမ်းယဝ်ႉၵေႃႈဝႃႈ ဢိတိပိသေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသၼင်ႇ ပုတ်ႉထေႃး ၽၵဝႃႇတိ ၼႃႇ ဝႃႈၸိူင်ႉၼႆၼႃႇ။ ဢိတိပိသေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသၼင်ႇ ပုတ်ႉထေႃး ၽၵဝႃႇတိ ၼႃႇ။ ဝႃႈထိုင်ထိုင်ႁႃႉ၊ ဢေႃႈ ဝႃႈထိုင်ထိုင်ၵေႃႈလႆႈ၊ ဝႃႈထိုင်ထိုင်ၼေႃႈ။ ဢိတိပိသေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသၼင်ႇ ပုတ်ႉထေႃး ၽၵဝႃႇတိ ၼႃႇၶႃႈ။ ဢဝ်လွတ်ႈၵႃႇထႃႇ ဢၼ်ၼႆႉလွတ်ႈဢသၢၵ်ႈၸေႈၼႃႇ၊ ၵႂၢမ်းမၢၼ်ႈဝႃႈ ဢသၢၵ်ႈၸေႈ၊ ၵႂၢမ်းတႆးၵေႃႈ ပွင်ႇဢသၢၵ်ႈၸေႈ။ လွတ်ႈလိူဝ်ဢႃႇယုၼိုင်ႈၵမ်းၶႃႈ၊ လွတ်ႈလိူဝ်ဢႃႇယုၼိုင်ႈၵမ်း။ ပေႃးဢႃႇယုလႆႈ 30 ၵေႃႈလွတ်ႈ 31 ၵမ်း၊ ပေႃးဢႃႇယုလႆႈ 40 လွတ်ႈ 41 ၵမ်း၊ ပေႃးဢႃႇယုလႆႈ 50 လွတ်ႈ 51 ၵမ်း၊ လွတ်ႈလိူဝ်ဢႃႇယု။ လွတ်ႈၵူႈဝၼ်းၵူႈဝၼ်းဢႃႉ၊ ၼင်ႈႁေလွတ်ႈၵေႃႈလႆႈ၊ ၸုၵ်းႁေလွတ်ႈၵေႃႈလႆႈ၊ ၼွၼ်းႁေလွတ်ႈၵေႃႈလႆႈ၊ ႁဵတ်းၵၢၼ်ယူႇႁေလွတ်ႈၵေႃႈလႆႈ၊ ဝႆႈၽြႃးႁေလွတ်ႈၵေႃႈလႆႈ။ မၼ်းယူႇတီႈၸႂ်ႁဝ်းၼႃႇ၊ မၼ်းယူႇတီႈၸႂ်ႁဝ်း။ ႁဵတ်းႁိုဝ်လွတ်ႈၵေႃႈလႆႈ၊ ပိူၼ်ႈဢမ်ႇတဵၵ်းတဵင်ၼႃႇ။ တေလႆႈၼင်ႈႁေ တႆႈတိၼ်ႁွမ်ဢိူဝ်ႈ တႆႈတိၼ်ၽႅင်းတႅင်ႇႁေလွတ်ႈဢိူဝ်ႈၼႆ ပိူၼ်ႈၵေႃႈဢမ်ႇပင်းၶပ်း၊ ပိူၼ်ႈၵေႃႈဢမ်ႇတဵၵ်းတဵင်ၶႃႈ။ ၼင်ႈႁေလွတ်ႈ ၼွၼ်းႁေလွတ်ႈ ပႆႁေလွတ်ႈ ႁေႃႈၵႃးႁေလွတ်ႈ ဝဵၵ်ႉသူၼ်ႁေလွတ်ႈ ထႆၼႃးႁေလွတ်ႈ လႆႈၵူႈတီႈ ႁဵတ်းၵၢၼ်ႁဵတ်းငၢၼ်းႁေလွတ်ႈၵေႃႈလႆႈ။ ၶႅၼ်းတေႃႈႁႂ်ႈလွတ်ႈၵူၺ်းၶႃႈလႃႈ။ ပေႃးဝႃႈလွတ်ႈၼႆတႄႉ ၽွၼ်းလီမၼ်းတိုၼ်းမီးၶႃႈ။ လွတ်ႈဢသၢၵ်ႈၸေႈၶႃႈၼႃႇ၊ လွတ်ႈၵူႈဝၼ်းၵူႈဝၼ်းၶႃႈ။ မိူဝ်ႈၼႆႉလႆႈသွင်ပုၵ်ႈ ပဵၼ်ၵႃႇထႃႇလီတင်းသွင်ပုၵ်ႈၶႃႈ။ ပုၵ်ႈထီႉၼိုင်ႈ ၵႃႇထႃႇသမ်ႇပုတ်ႉထေ၊ ပုၵ်ႈထီႉၼိုင်ႈ ၵႃႇထႃႇသမ်ႇပုတ်ႉထေ၊ ၵႃႇထႃႇၸဝ်ႈလူင်မိူင်းယၢင်း ၵႃႇထႃႇသမ်ႇပုတ်ႉထေၼႆႉၼႃႇ ၵႃႇထႃႇလီ။ ပုတ်ႈထီႉသွင်ၼႆႉ ၵႃႇထႃႇဢိတိပိသေႃး လွတ်ႈလိူဝ်ဢႃႇယုၼိုင်ႈၵမ်း ၵူႈဝၼ်းၵူႈဝၼ်း လီၵူႈမဵဝ်းၶႃႈၼေႃႈ။ ယွၼ်းသူးႁႂ်ႈၵူႈၵေႃႉၵူႈၵူၼ်းၶႃႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။